မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်မၢတ်ႉၶျ် ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်း တူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းငၢဝ်းလၢႆးၶိုတ်းတၼ်း ၼႂ်းမိူင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းငၢဝ်းလၢႆးၶိုတ်းတၼ်း တီႈမိူင်းရတ်ႉသျႃး ဢၼ်မီးႁူဝ်ၶေႃႈၶၢဝ်ႇၸိုဝ်ႈဝႃႈ ရတ်ႉသျႃးၶဝ်ႈတိုၵ်းယူႇၶရဵၼ်း ၶွပ်ႈထိုင် 1 ဝူင်ႈယဝ်ႉ ဢမ်ႇလႆႈပဵၼ်မႃးၸွမ်းၼင်ႇၽႅၼ်ၵၢၼ်။ မိူဝ်ႈဝၼ်းထီႉ 2 လိူၼ်မၢတ်ႉၶျ် ပီ 2022 လိူၼ် 4 မႂ်ႇ 1 ၶမ်ႈ ပီတႆး 2116 ၼႆႉ ရတ်ႉသျႃးၶဝ်ႈတိုၵ်းယူႇၶရဵၼ်း ၶွပ်ႈၶူပ်ႇ 1 ဝူင်ႈ တႄႇၸဵမ်မိူဝ်ႈဝၼ်းထီႉ 24 လိူၼ်ၾႅပ်ႉဝႃႇရီႇ ပီ 2022 ပူၼ်ႉမႃးၼၼ်ႉ ၽၢႆႇတၢင်းရတ်ႉသျႃး ဢမ်ႇၸၢင်ႈၶဝ်ႈႁုပ်ႈသိမ်းပိုၼ်ႉတီႈလႆႈၸွမ်းၽႅၼ်ၵၢၼ်ဢၼ်ဝၢင်းဝႆႉ ဢိင်ၼိူဝ်လွင်ႈႁပ်ႉတိုၵ်းၽၢႆႇတၢင်းယူႇၶရဵၼ်း ဝႃႈၼႆ။ ဢမ်ႇႁိုင်သင်ၼႆႉ ရတ်ႉသျႃးၶဝ်ႈတိုၵ်းၼႂ်းယူႇၶရဵၼ်းထႅင်ႈၼိုင်ႈဝဵင်း ဢၢႆႇပိၼ်း။ ႁူမ်ႈဝဵင်းဢၼ်ရတ်ႉသျႃးၶဝ်ႈတိုၵ်းၼၼ်ႉ တင်းမူတ်းမီးပႅတ်ႇဝဵင်းယဝ်ႉ သိမ်းလႆႈၵႂႃႇၼိုင်ႈဝဵင်း ဢၼ်ပဵၼ်ဝဵင်းၶိူဝ်းသၼ်းၼႆယဝ်ႉ။ ငဝ်းလၢႆးၼႂ်းဝဵင်းလူင်ၵျိူပ်ႉၼၼ်ႉတႄႉ ၽၢႆႇၵႅတ်ႇၶႄဢမေႇရိၵၢၼ်ႇ လၢတ်ႈဝႃႈ လူတ်ႉတပ်ႉသိုၵ်းရတ်ႉသျႃးၼၼ်ႉ ယၢဝ်းထိုင် 60 ၵီႇလူဝ်ႇမီႇတႃႇယဝ်ႉ ၵိုတ်းဝႆႉယူႇၼွၵ်ႈဝဵင်းလူင် ၸွမ်းလူၺ်ႈထုၵ်ႇသိုၵ်းယူႇၶရဵၼ်းႁပ်ႉတိုၵ်းဝႆႉ မီးမၢၵ်ႇတႅၵ်ႇတူၵ်းယူႇတီႈတႃႈလူတ်ႉၾႆး ၵူၺ်းၵႃႈ ဢမ်ႇမီးလၢႆးငၢၼ်းဝႃႈ မီးၵူၼ်းမၢတ်ႇၸဵပ်းသင်။ လူတ်ႉၾႆးၼၼ်ႉၵေႃႈ ယင်းတိုၵ်ႉလႅၼ်ႈယူႇ ဝႃႈၼႆ။ ငဝ်းလၢႆးၼႂ်းဝဵင်းလူင်ထီႉသွင် ယူႇၶရဵၼ်း ၶႃႇၵိပ်ႉ မီးၶၢဝ်ႇဝႃႈ သိုၵ်းရတ်ႉသျႃး သူင်ႇသိုၵ်းလူင်းၸွင်ႈၶဝ်ႈၵႂႃႇၼႂ်းဝဵင်း မိူဝ်ႈဝၼ်းထီႉ 2 လိူၼ်မၢတ်ႉၶျ် ပီ 2022 ၼႆႉ ဝၢႆးသေၶဝ်ႈတိုၵ်းလူၺ်ႈမၢၵ်ႇမီႉသၢႆး မၢၵ်ႇၼူၾႆးၸိူဝ်းၼႆႉ ထပ်းၵၼ် 2 ဝၼ်း မီးၾႆးမႆႈႁိူၼ်းတိုၵ်းလၢႆလင် ႁူမ်ႈပႃးႁူင်းႁဵၼ်းၸိူဝ်းၼႆႉ ဝႃႈၼႆ။ လၢႆလၢႆဝဵင်း ဢၼ်ထုၵ်ႇရတ်ႉသျႃးၶဝ်ႈတိုၵ်းၼၼ်ႉ လင်ႁိူၼ်းၵူၼ်းသဵၼ်ႈတၢင်း ဢိၵ်ႇတင်းလူတ်ႉၵႃး မီးလွင်ႈလူႉသုမ်းတင်းၼမ်လႄႈ မီးၵူၼ်းလူႉတၢႆၵႂႃႇလၢႆပၢၵ်ႇ မၢတ်ႇၸဵပ်းတင်းၼမ်သေ မၢင်ၸိူဝ်းလႆႈပၢႆႈဢွၵ်ႇၼွၵ်ႈမိူင်းၵႂႃႇၵေႃႈ မီးယူႇယဝ်ႉ။ ၽၢႆႇၽူႈမီးပုၼ်ႈၽွၼ်းယူႇၶရဵၼ်း လၢတ်ႈဝႃႈ ႁူဝ်ၼပ်ႉၵူၼ်းလူႉသဵင်ႈတၢႆတင်းသဵင်ႈ တႄႇၸဵမ်မိူဝ်ႈရတ်ႉသျႃးၶဝ်ႈတိုၵ်းၼၼ်ႉ ႁူမ်ႈယဝ်ႉ ဢမ်ႇယွမ်း 2000 ၵေႃႉ ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းမိူင်းႁူမ်ႈတုမ် ပၼ်သဵင်ၵၢင်ၸႂ်ၼႂ်း UN တႃႇၸီႉၸမ်ရတ်ႉသျႃးၶဝ်ႈတိုၵ်းယူႇၶရဵၼ်း။ မိူဝ်ႈဝၼ်းထီႉ 2 လိူၼ်မၢတ်ႉၶျ် ပီ 2022 လိူၼ် 4 မႂ်ႇ 1 ၶမ်ႈ ပီတႆး 2116 ၼႆႉ ပၢင်ၵုမ်လူင်ၸၢတ်ႈၸိုင်ႈလုမ်ႈၾႃႉ ႁဵတ်းဢွၵ်ႇမႃး ၽိုၼ်လိၵ်ႈၽိုင်ၵျၢမ်း တႃႇတေၸီႉၸမ်လွင်ႈရတ်ႉသျႃးၶဝ်ႈတိုၵ်းယူႇၶရဵၼ်းသေ ဢဝ်လၢႆးပၼ်သဵင်ၵၢင်ၸႂ် တႅပ်းတတ်းၵၼ်ၵႂႃႇၼႆလႄႈ မိူင်းႁူမ်ႈတုမ်ၵေႃႈ ပဵၼ်မိူင်းၼိုင်ႈ ဢၼ်ပၼ်ႁႅင်းတႃႇတေၸီႉၸမ်ရတ်ႉသျႃးယူႇယဝ်ႉ။ တီႈပၢင်ၵုမ်ၸၢတ်ႈၸိုင်ႈလုမ်ႈၾႃႉၼၼ်ႉ ဢူးၸေႃႇမူဝ်းထုၼ်း ၽွင်းတၢင်မိူင်းႁူမ်ႈတုမ် ၼႂ်းၸၢတ်ႈၸိုင်ႈလုမ်ႈၾႃႉ လႆႈတၢင်တူဝ်မိူင်းႁူမ်ႈတုမ်သေ ၶိုၼ်ႈႁွတ်ႈပၢင်ၵုမ်ယဝ်ႉ ပၼ်သဵင်ၵၢင်ၸႂ်ၵမ်ႉထႅမ်ၵႂႃႇၼႆယဝ်ႉ။ ၽိုၼ်လိၵ်ႈပိူင်ၵျၢမ်း တႃႇသႄႉသွမ်းၸီႉၸမ် လၢႆးႁဵတ်းတၢင်းသင်ရတ်ႉသျႃးသေ ၸုၵ်းယူႇၽၢႆႇၵူၼ်းမိူင်းယူႇၶရဵၼ်းၼၼ်ႉ မိူင်းႁူမ်ႈတုမ်လႄႈ မိူင်းဢႅပ်ႉၵႃႇၼီႇသတၢၼ်ႇၵေႃႈ ၶဝ်ႈႁူမ်ႈပၼ်တၢင်းႁၼ်ထိုင်ဝႆႉပႃး ဝႃႈၼႆ။ ၽိုၼ်လိၵ်ႈဢၼ်ၼႆႉ ၸိုင်ႈမိူင်း 141 မိူင်း ပႃးၸဵမ်မိူင်းႁူမ်ႈတုမ် ဢွၼ်ၵၼ်ပၼ်သဵင်ၵၢင်ၸႂ်ၵမ်ႉထႅမ် ပၼ်ႁႅင်းသႄႉသွမ်းၸီႉၸမ် လၢႆးႁဵတ်းတၢင်းသင်ရတ်ႉသျႃးဝႆႉသေ ၸိုင်ႈမိူင်းႁႃႈမိူင်းသမ်ႉ သၼ်ၶတ်းၽိုၼ်လိၵ်ႈၼၼ်ႉ ဢၼ်ၵိုတ်းလိူဝ် 35 မိူင်းတႄႉ ဢမ်ႇယွမ်းပၼ်သဵင်ၵၢင်ၸႂ်သေ ယူႇၵၢင်ဝႆႉၵူၺ်းၼႆယဝ်ႉ။ ၸိုင်ႈမိူင်းဢၼ်ၸုၵ်းယူႇၽၢႆႇရတ်ႉသျႃးၼၼ်ႉ တေပဵၼ်မိူင်းပႄႇလႃႇရုတ်ႉ၊ မိူင်းၶူဝ်းရီးယႃးႁွင်ႇ၊ မိူင်းဢူၺ်းလီရတ်ႉသျႃး၊ မိူင်းသီးရီးယႃး လႄႈ မိူင်းဢီႇရိတ်ႉထရီးယႃးၼႆယဝ်ႉ။ မိူင်းဢၼ်ယူႇၵၢင် 35 မိူင်းၼၼ်ႉ ပႃးမိူင်းဢိၼ်းတီးယႃး၊ ပင်းၵလႃးတဵတ်ႉၶျ်၊ မိူင်းၶႄႇ လႄႈ မိူင်းဢႃႇသီႇယၼ်ႇၼႆႉ ပႃးမိူင်းလၢဝ်း လႄႈ ဝႅတ်ႉၼၢမ်းၼႆယူႇယဝ်ႉ။ ယွၼ်ႉထူပ်းႁၼ်ၵူၼ်းတိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 လႄႈ လၢၼ်ႇလႅၼ်လိၼ်တႆးၶႄႇၵမ်ႈၽွင်ႈ လႆႈပိၵ်ႉဢိုတ်းဝႆႉၸူဝ်ႈၶၢဝ်း။ ယွၼ်ႉၽၢႆႇပၢႆးယူႇလီၶဝ် ၵူတ်ႇထတ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈသုၼ်ၵႃႉၶၢႆလႅၼ်လိၼ် လႄႈ လၢၼ်ႇၽၵ်းတူ ၸိၼ်းသၢၼ်းၸေႃႉ ဢၼ်မီးတီႈဝဵင်းမူႇၸႄႈ လႅၼ်လိၼ်တႆးၶႄႇ လႆႈပိၵ်ႉဢိုတ်းဝႆႉၸူဝ်ႈၶၢဝ်း ဝႃႈၼႆ။ ဝၢႆးသေၽၢႆႇမိူင်းၶႄႇ ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈၽူႈဢၢပ်ႈထၢမ်းၵၢၼ်ၽၢႆႇၶွၼ်ႇ လႄႈ ၵူၼ်းႁေႃႈၵႃးၶဝ်ၵမ်ႈၽွင်ႈယဝ်ႉ တင်ႈတႄႇမိူဝ်ႈဝၼ်းထီႉ 2 လိူၼ်မၢတ်ႉၶျ် ပီ 2022 ယၢမ်းၵၢင်ၼႂ် ၽူႈမီးပုၼ်ႈၽွၼ်းၶဝ် လႆႈပိၵ်ႉဢိုတ်းလၢၼ်ႇၽၵ်းတူ ၸိၼ်းသၢၼ်းၸေႃႉ တႃႇၶၢဝ်းတၢင်း 2 ဝၼ်း ဝႃႈၼႆ။ ၵူၼ်းတေႃႉသူင်ႇၵုၼ်ႇၵႃႉၶၢႆၶဝ်လၢတ်ႈဝႃႈ မိူဝ်ႈဝႃးဝၼ်းထီႉ 2 လိူၼ်မၢတ်ႉၶျ် ပီ 2022 ယၢမ်းၵၢင်ၼႂ်ၵူၺ်းၼင်ႇၵဝ်ႇ ဝဵင်းသူၺ်ႇလီႇၵေႃႈ တႄႇပိၵ်ႉဢိုတ်းဝဵင်း လွၵ်ႉတၢဝ်းဝႆႉၸူဝ်ႈၶၢဝ်းလႄႈ ၶူဝ်းၶွင်ၵုၼ်ႇ ဢၼ်တေတေႃႉသူင်ႇၽၢႆႇတၢင်းမိူင်းတႆးၼၼ်ႉၵေႃႈ ပေႃးၽူႈမီးပုၼ်ႈၽွၼ်းၶဝ် ၶိုၼ်းပိုတ်ႇၽုၺ်ႇဝဵင်းၵွၼ်ႇ ႁဝ်းၶႃႈၸင်ႇၸၢင်ႈၶိုၼ်းတေႃႉသူင်ႇယဝ်ႉ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႈလၢတ်ႈဝႃႈ လွင်ႈၽူႈမီးပုၼ်ႈၽွၼ်းၶဝ် လဝ်ႉတွင်းဝဵင်းသူၺ်ႇလီႇၼႆႉ ႁဝ်းၶႃႈလႆႈငိၼ်းဝႃႈ တေႁိုင်ယူႇၶၢဝ်းတၢင်း 7 ဝၼ်း ဢမ်ႇၼၼ်ၵေႃႈ တေႁိုင်ယူႇၶၢဝ်းတၢင်း 14 ဝၼ်း ဝႃႈၼႆ။ လၢၼ်ႇၽၵ်းတူၸိၼ်းသၢၼ်းၸေႃႇၼႆႉ ၽၢႆႇမိူင်းၶႄႇ မၵ်းမၼ်ႈမၢႆမီႈ ၵုမ်းၵမ်ဝႆႉလၢႆလၢႆလွင်ႈလႄႈ ၶိုၼ်းပိုတ်ႇၽုၺ်ႇပၼ် မိူဝ်ႈလိူၼ်ၼူဝ်ႇဝႅမ်ႇပႃႇ 2021 ပူၼ်ႉမႃးၼၼ်ႉသေ ယၢမ်းၽွင်းတေႃႈလဵဝ် ယွၼ်ႉထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 လႄႈ လႆႈၶိုၼ်းပိၵ်ႉဢိုတ်းဝႆႉၸူဝ်ႈၶၢဝ်း ဝႃႈၼႆ။ လၢၼ်ႇၽၵ်းတူၸိၼ်းသၢၼ်းၸေႃႇၼႆႉ ၽၢႆႇမိူင်းၶႄႇ ၶိုၼ်းပိုတ်ႇၽုၺ်ႇပၼ် မိူဝ်ႈလိူၼ်ၼူဝ်ႇဝႅမ်ႇပႃႇ 2021 ၼၼ်ႉ ဝႃႈၼႆသေတႃႉ ဢၼ်ပဵၼ်ၶူဝ်းၵုၼ်ႇ ထူဝ်ႇၵူႈသႅၼ်းသႅၼ်း ဢၼ်ဢွၵ်ႇတီႈၼႂ်းသူၼ်ႁႆႈၼႃး လႄႈ ၶူဝ်းၶွင်ၵုၼ်ႇ ဢၼ်ဢွၵ်ႇၼႂ်းပၢင်ႇလၢႆႇ မိူၼ်ၼင်ႇ ပႃၵုင်ႇၸိူဝ်းၼႆႉတႄႉ ယင်းဢမ်ႇပႆႇပၼ်ၶႂၢင်ႉတေႃႉသူင်ႇၵႃႉၶၢႆ ဝႃႈၼႆ။ ဝၢႆးတၢင်ႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈယဝ်ႉ လွင်ႈၵႃႉၶၢႆၵုၼ်ႇၶူဝ်းၶွင် မီးလွင်ႈယၢပ်ႇၽိုတ်ႇမႃးသေ ပၢႆးမၢၵ်ႈမီးတူၵ်း ၶၼ်ငိုၼ်းမၢၼ်ႈၵေႃႈတူၵ်း ၶၼ်ၶမ်း ၶၼ်ၼမ်ႉမၼ်းၸၢၵ်ႈ လႄႈ ၶၼ်ၵုၼ်ႇၵူႈလွင်ႈလွင်ႈ သမ်ႉၶိုၼ်ႈသုင်ႁႅင်းမႃးၼႆယူႇယဝ်ႉ။ ၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇ တေမႃးမိူင်းႁူမ်ႈတုမ် ၼႂ်းလိူၼ်ၼႆႉ။ ၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇ ၽွၵ်ႈသၵူၼ်း ပဵၼ်ပႃးၽွင်းလူင်ၽၢႆႇၼွၵ်ႈမိူင်း မိူင်းၵမ်ႇပူးၶျႃး ပဵၼ်မီးၽႅၼ်ၵၢၼ် တေဢွၵ်ႇၶၢဝ်းတၢင်းမႃးမိူင်းႁူမ်ႈတုမ် တႃႇၶၢဝ်းတၢင်း 4 ဝၼ်းၼႆယဝ်ႉ။ မိူဝ်ႈဝၼ်းထီႉ 2 လိူၼ်မၢတ်ႉၶျ် ပီ 2022 လိူၼ် 4 မႂ်ႇ 1 ၶမ်ႈ ပီတႆး 2116 ၼႆႉ သိုဝ်ႇၶၢဝ်ႇ VNA မိူင်းဝႅတ်ႉၼၢမ်း ဢွၵ်ႇၶၢဝ်ႇဝႆႉဝႃႈ ၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇ တေမႃးမိူင်းႁူမ်ႈတုမ် ၼႂ်းၵႄႈဝၼ်းထီႉ 20 ထိုင်ဝၼ်းထီႉ 23 လိူၼ်မၢတ်ႉၶျ် ပီ 2022 တႃႇၶၢဝ်းတၢင်း 4 ဝၼ်းၼႆယဝ်ႉ။ ၼႂ်းၶၢဝ်းတၢင်းၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇပွၵ်ႈၼႆႉ ပဵၼ်ပုၼ်ႈတႃႇၽေႃႇၼမ်ႉၼႄတူဝ် ၶေႃႈတူၵ်းလူင်းပၢင်ၵုမ်ဢႃႇသီႇယၼ်ႇ ႁႃႈၶေႃႈသေ တေမႃးႁူပ်ႉထူပ်းၸွမ်းၸုမ်းၵဵဝ်ႇၶွင်ႈၵူႈၸုမ်းၸုမ်း ပုၼ်ႈတႃႇၵႄႈလိတ်ႈပၼ်ႁႃၵၢၼ်မိူင်း တႃႇၸွႆႈထႅမ်လွင်ႈတူၺ်းထိုင်ၵူၼ်းၼင်ႇၵၼ် ၸႃႉၵႂႃႇၸိူဝ်းၼႆႉ ဝႃႈၼႆ။ ယူႇတီႈၸိုင်ႈမိူင်းဢႃႇသီႇယၼ်ႇၶဝ် ဢွၼ်ၵၼ်တိုၵ်းသူၼ်းဝႆႉဝႃႈ ယႃႇပေႁႂ်ႈလႆႈပဵၼ်ၶၢဝ်းတၢင်းဢၼ်ႁူပ်ႉထူပ်းၸွမ်းၽၢႆႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈၽၢႆႇလဵဝ်ၵူၺ်း၊ ႁႂ်ႈလႆႈပဵၼ်ၶၢဝ်းတၢင်းဢၼ်လႆႈႁူပ်ႉထူပ်းၸွမ်းလူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ပႃးၼႆယူႇ။ ဝၢႆးယိုတ်းဢမ်ႇၼၢတ်ႈယဝ်ႉ သိုၵ်းမၢၼ်ႈပိုၼ်ၽၢဝ်ႇၸုမ်း NUG၊ CRPH လႄႈ PDF ပဵၼ်ၸုမ်းၵေႃႇၵၢၼ်ႁၢႆႉဝႆႉသေ မိူဝ်ႈပူၼ်ႉမႃးၼႆႉ ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇသိုၵ်းမၢၼ်ႈ လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ သိုၵ်းမၢၼ်ႈတေႁူမ်ႈမိုဝ်းၸွမ်းဢႃႇသီႇယၼ်ႇယူႇ ၵူၺ်းၵႃႈ တေဢမ်ႇပၼ်ၶႂၢင်ႉၽွင်းတၢင်ၶိုၵ်ႉတွၼ်းၶဝ် ႁူပ်ႉထူပ်းၸွမ်းၸုမ်းၵေႃႇၵၢၼ်ႁၢႆႉ လႄႈ ၸိူဝ်းဢၼ်တိုၵ်ႉလႆႈတေႃႇသူႈဢမူႉၶတိ တီႈလုမ်းတြႃးၼႆယဝ်ႉ။ မိူၼ်ၼင်ႇၼၼ် ၸုမ်း NUG၊ CRPH ၵေႃႈ ပိုၼ်ၽၢဝ်ႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈ ပဵၼ်ၸုမ်းၵေႃႇၵၢၼ်ႁၢႆႉဝႆႉမိူၼ်ၵၼ်။ ၸေႃႇမိၼ်း တေႃႇၸိၼ်ႇမႃႇဢွင်ႇ ၽွင်းလူင်ၽၢႆႇၼွၵ်ႈမိူင်း လူင်ပွင်ၸိုင်ႈ NUG တွပ်ႇလၢတ်ႈတီႈသိုဝ်ႇၶၢဝ်ႇ RFA ဝႃႈ တႃႇတေလႆႈႁူပ်ႉထူပ်းၸွမ်းၸုမ်းၵဵဝ်ႇၶွင်ႈၵူႈၽၢႆႇၽၢႆႇၼၼ်ႉ ပႃးၼႂ်းၶေႃႈတူၵ်းလူင်းပၢင်ၵုမ်ဢႃႇသီႇယၼ်ႇဝႆႉယူႇယဝ်ႉလႄႈ တိုၼ်းလူဝ်ႇလႆႈႁူပ်ႉထူပ်းပႃးၸုမ်းတူဝ်တႅၼ်း NUG ယူႇ ဝႃႈၼႆ။ မိူဝ်ႈပူၼ်ႉမႃးၼႆႉၵေႃႈ ယွၼ်ႉပိူဝ်ႈၶွင်ႇသီႇသိုၵ်းမၢၼ်ႈ ဢမ်ႇပၼ်ၶႂၢင်ႉၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇၶဝ် ႁူပ်ႉထူပ်းၸွမ်း ဢွင်ႇသၢၼ်းသူႉၵျီႇ ႁူမ်ႈပႃးၸုမ်း NUG လႄႈ ၶၢဝ်းတၢင်းၽွင်းတၢင်ၶိုၵ်ႉတွၼ်း ဢီႇလၢႆႇဝၼ်း ယူႇသွပ်ႉ ဢမ်ႇပဵၼ်ဢွၵ်ႇၶၢဝ်းတၢင်းမႃးမိူင်းႁူမ်ႈတုမ်ယူႇယဝ်ႉ။ ပွၵ်ႈၼႆႉတႄႉ သိုၵ်းမၢၼ်ႈၸင်ႇတေပၼ်ၶႂၢင်ႉႁူပ်ႉထူပ်းယူႇႁိုဝ် ဢၼ်ဝႃႈၼၼ်ႉ တေလႆႈသိုပ်ႇပႂ်ႉတူၺ်းၵႂႃႇထႅင်ႈယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုၵ်ႉတွၼ်း ၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈပီႈၼွင်ႉၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။